ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉ FM 99 မႅၵ်ႉၵႃႇႁၢတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးထူပ်းၵၼ်တင်းၶႃႈႁဝ်း ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်း လွင်ႈပၢႆးယူႇလီ ႁၢင်ႈႁၢင်ႈတၢင်းပဵၼ် ၵႅၼ်ႇသႃႇတဝ်ႈၼူမ်း။ တၢင်းပဵၼ်ဢၼ်ၼႆႉ မီးလွင်ႈတုမ်ႉယွၼ်ႈၼိူဝ်ၼၢင်းယိင်းႁဝ်းၶႃႈ ၸိူင်ႉႁိုဝ်ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ မႃးလဵပ်ႈႁဵၼ်း ႁဵၼ်းႁူႉၵႂႃႇၸွမ်းၵၼ်ၶႃႈ။ တၢင်းပဵၼ်ၵႅၼ်ႇသႃႇတဝ်ႈၼူမ်းၼႆႉ သင်ဢမ်ႇယူတ်းယႃလႆႈတေႃႇတၼ်းၸိုင် တေႁဵတ်းႁႂ်ႈတဝ်ႈၼူမ်းၼဝ်ႈပႅတ်ႈလႆႈ။ တၢင်းပဵၼ်ၵႅၼ်ႇသႃႇတဝ်ႈၼူမ်း ပဵၼ်မႃးလူၺ်ႈ ၼိူဝ်ႉယိူဝ်ႇတီႈတဝ်ႈၼူမ်းလႅၵ်ႈလၢႆႈသေ ပဵၼ်ၵွၼ်ႈၼိူဝ်ႉၶႅၼ်ႇသႃႇမႃး။ ၽၢင်ႁၢင်ႈတၢင်းပဵၼ်ၵႅၼ်ႇသႃႇတဝ်ႈၼူမ်း ၼိုင်ႈ တေမီးၵွၼ်ႈၼိူဝ်ႉတီႈတဝ်ႈၼူမ်း ဢမ်ႇၼၼ် တီႈၵိင်ႇႁႄႉ။ ၵွၼ်ႈၼိူဝ်ႉၼႆႉ တေပဵၼ်ၵွၼ်ႈၼိူဝ်ႉလဵၵ်ႉလဵၵ်ႉလႄႈၶႅင်။ သွင် ၽိဝ်ၼင်တဝ်ႈၼူမ်းႁဵဝ်ႇ တဝ်ႈၼူမ်းၾၢႆႇၼိုင်ႈလႄႈၾၢႆႇၼိုင်ႈ ဢမ်ႇပဵင်းၵၼ်။ သၢမ် သီတဝ်ႈၼူမ်းပဵၼ်သီသူမ်ႈ ဢမ်ႇၼၼ် ႁွင်ႉသီမၢၵ်ႇၸွၵ်း။ သီႇ တိၼ်ၼူမ်းမွတ်ႇ ၵႂ်ႈ ပွင်း ၸဵပ်း မီးႁွႆးၸဵပ်းႁွႆးယဵၼ်း ၸွမ်းတဝ်ႈၼူမ်း ၶူမ်းၶူမ်းၵႂၢႆးၵႂၢႆး တီႈတဝ်ႈၼူမ်းလႄႈၼႃႈဢူၵ်း။ သင်ဝႃႈပဵၼ်ၵူၼ်းဢၼ်ၼူမ်းတႃမွတ်ႇမႃးၸဵမ်ၵိူတ်ႇတႄႉၵေႃႈ ဢမ်ႇၸႂ်ႈၽၢင်ႁၢင်ႈတၢင်းပဵၼ်ၼင်ႇၵဝ်ႇ။ ၵူၺ်းပေႃးၵူၼ်းဢၼ်ၼူမ်းဢမ်ႇတႃမွတ်ႇမႃးၸဵမ်ၵိူတ်ႇတႄႉၵေႃႈ လူဝ်ႇလႆႈၾၢင်ႉ။ ႁႃႈ တိၼ်ၼူမ်းမီးၼမ်ႉၼွင် ဢမ်ႇၼၼ် လိူတ်ႈလႆဢွၵ်ႇမႃး။ မိူဝ်ႈတႄႇပဵၼ်တၢင်းပဵၼ်တႄႉၵေႃႈ တေမီးႁွႆးၸဵပ်းတီႈတဝ်ႈၼူမ်းဢိတ်းဢွတ်း။ ဝၢႆးသေၸပ်းတၢင်းပဵၼ် 1 လိူၼ်ယဝ်ႉ တေမီးႁွႆးၸဵပ်းၼမ်တိူဝ်းမႃး။ ဝၢႆးသေၸပ်းတၢင်းပဵၼ် ၼႂ်းၵႄႈ 3 လိူၼ်ထိုင် 4 လိူၼ်ၼၼ်ႉတႄႉ ႁွႆးၸဵပ်းႁွႆးယဵၼ်း တေၽႄႈၸွမ်းတဝ်ႈၼူမ်းလႄႈ ႁဵတ်းႁႂ်ႈတဝ်ႈၼူမ်းၼဝ်ႈ။ ငဝ်ႈႁၢၵ်ႈဢၼ်ႁဵတ်းႁႂ်ႈပဵၼ်ၶႅၼ်ႇသႃႇတဝ်ႈၼူမ်း။ ၼိုင်ႈ ဢႃႇယု။ ပေႃးဢႃႇယုၼမ်မႃး တေၸၢင်ႈႁဵတ်းႁႂ်ႈပဵၼ်ၶႅၼ်ႇသႃႇတဝ်ႈၼူမ်း။ သွင် လႆႈႁပ်ႉထၢတ်ႈႁေႃႇမူၼ်းၼမ်ပူၼ်ႉ ဢၼ်မီးၸိုဝ်ႈဝႃႈ ႁေႃႇမူၼ်းဢႅတ်ႉသထရူဝ်ႇၵျႅၼ်ႇ လႄႈ ႁေႃႇမူၼ်းပရူဝ်ႇၵျႅတ်ႉသတရူၼ်း။ ႁေႃႇမူၼ်းသွင်တူဝ်ၼႆႉ ပဵၼ်တူဝ်ဢၼ်ႁဵတ်းႁႂ်ႈတဝ်ႈၼူမ်းၽႄႈယႂ်ႇမႃးသေၵဝ်ႇ။ ၼႂ်းတူဝ်ၶိင်းၼၢင်းယိင်း မီးထၢတ်ႈႁေႃႇမူၼ်းသွင်တူဝ်ၼႆႉလႄႈ ၸင်ႇပဵၼ်တၢင်းပဵၼ်ၼႆႉ ၼမ်လိူဝ်သေၽူႈၸၢႆး။ ၵူၺ်းၽူႈၸၢႆးဢၼ်ပဵၼ်မၼ်ၼၼ်ႉ ၸၢင်ႈပဵၼ်တၢင်းပဵၼ်ၶႅၼ်ႇသႃႇတဝ်ႈၼူမ်းလႆႈမိူၼ်ၵၼ်။ သၢမ် ၼၢင်းယိင်းဢၼ်ၵိၼ်ယႃႈယႃႁႄႉၵင်ႈသၼ်ႇထႄႇၼမ်ပူၼ်ႉ ဢၼ်မီးထၢတ်ႈႁေႃႇမူၼ်းဢႅတ်ႉသထရူဝ်ႇၵျႅၼ်ႇ လႄႈ ႁေႃႇမူၼ်းပရူဝ်ႇၵျႅတ်ႉသတရူၼ်း။ သီႇ ၼၢင်းယိင်းဢၼ်မီးလိူတ်ႈႁူဝ်လိူၼ်ပဵၼ်ၶၢဝ်းႁိုင် မိူၼ်ၼင်ႇၼႂ်း 1 လိူၼ်မႃးသွင်ပွၵ်ႈ ဢမ်ႇၼၼ် ပူၼ်ႉ 7 ဝၼ်း။ ႁႃႈ ၼၢင်းယိင်းဢၼ်လိူတ်ႈႁူဝ်လိူၼ်မႃးၵွၼ်ႇဢႃႇယု 12 ပီ လႄႈ ၼၢင်းယိင်းဢၼ်လိူတ်ႈႁူဝ်လိူၼ်သုတ်း မိူဝ်ႈဢႃႇယု 55 ပီ။ ႁူၵ်း ၼၢင်းယိင်းတီႈယူႇၼႂ်းသိင်ႇဝႅတ်ႉလွမ်ႉ ဢၼ်မီးသၢၼ်ၶေႇမီႇသေ သုပ်ႇဢဝ်သၢၼ်ၶေႇမီႇ မိူၼ်ၼင်ႇ ႁဵတ်းၵၢၼ်လၢၼ်ႉသိူမ်သူၺ် ဢမ်ႇၼၼ် ႁွင်ႉလၢၼ်ႉႁၢင်ႈၶိူင်ႈ ႁဵတ်းၵၢၼ်ႁူင်းငၢၼ်း ဢၼ်ၵဵဝ်ႇလူၺ်ႈသၢၼ်ၶေႇမီႇ ၵၢၼ်သုပ်ႇဢဝ်ၵႂၼ်းလႅၼ်းယႃႈ လႄႈ သၢၼ်ၶေႇမီႇ ၵူႈၸိူဝ်ႉၸိူဝ်ႉ။ ၸဵတ်း ၼၢင်းယိင်းဢၼ်မီးၼမ်ႉၼၵ်းတူဝ်ၼမ်ပီးပူၼ်ႉ လႄႈ ၼၢင်းယိင်းဢၼ်ဢမ်ႇလဵၼ်ႈဢဵၼ်ႁႅင်း။ ပႅတ်ႇ ၽၼ်းထုၵမ်ႇ တၢင်းပဵၼ်ဢၼ်မႃးၸွမ်းၸိူဝ်ႉၸွမ်းၶိူဝ်း ၼၢင်းယိင်းဢၼ်ၵူၼ်းၼႂ်းႁိူၼ်း ယၢမ်ႈပဵၼ်တၢင်းပဵၼ်ၵႅၼ်ႇသႃႇတဝ်ႈၼူမ်း လႄႈ ၵႅၼ်ႇသႃႇႁူင်းၶႆႇၼၼ်ႉ တေၸၢင်ႈၸပ်းတၢင်းပဵၼ်ၵၼ်လႆႈ ပေႃးၵေႃႉပဵၼ်မႄႈ ဢမ်ႇၼၼ် ပီႈၼွင်ႉ ယၢမ်ႈပဵၼ်တၢင်းပဵၼ်ၶႅၼ်ႇသႃႇမႃး။ ၵဝ်ႈ ၼၢင်းယိင်းဢၼ်မီးလုၵ်ႈ ဝၢႆးလင်ဢႃႇယု 30 ပီၶိုၼ်ႈၼိူဝ် လႄႈ ၼၢင်းယိင်းဢၼ်ဢမ်ႇလဵင်ႉၼူမ်းလုၵ်ႈ လူၺ်ႈၼူမ်းၸဝ်ႈၵဝ်ႇ။ ၵၢၼ်ၵူတ်ႇၸႅတ်ႈတၢင်းပဵၼ်ၵႅၼ်ႇသႃႇတဝ်ႈၼူမ်း လူၺ်ႈတူဝ်ၵဝ်ႇ။ ၼၢင်းယိင်းဢၼ်မီးဢႃႇယု 20 ပီၶိုၼ်ႈၼိူဝ် ထုၵ်ႇလီၵူတ်ႇၸႅတ်ႈ 1 လိူၼ်ၼိုင်ႈပွၵ်ႈ။ ၵူတ်ႇၸႅတ်ႈတဝ်ႈၼူမ်း ဝၢႆးသေလိူတ်ႈႁူဝ်လိူၼ်မူတ်း 3 ထိုင် 10 ဝၼ်း ယွၼ်ႉဝႃႈပဵၼ်ၽွင်းတီႈတဝ်ႈၼူမ်းဢမ်ႇပေႃးၶဵင်ႈႁႅင်း။ လွၵ်းလၢႆးၵူတ်ႇၸႅတ်ႈမီးသွင်လွၵ်းလၢႆး ပဵၼ်လွၵ်းလၢႆးၸုၵ်း လႄႈ လွၵ်းလၢႆးၼွၼ်း။ ၼိုင်ႈ ၽွင်းဢၢပ်ႇၼမ်ႉၼၼ်ႉ ၸုၵ်းသေယုၵ်ႉမိုဝ်းၶိုၼ်ႈၽၢႆႇသၢႆႉ ဢဝ်မိုဝ်းၽၢႆႇၶႂႃ ၼိဝ်ႉၼၢင်း ၼိဝ်ႉၸီႉ လႄႈ ၼိဝ်ႉၵၢင် ၸႂ်ႉသၢမ်ၼိဝ်ႉၼႆႉ ၵမ်းတူၺ်းတီႈတဝ်ႈၼူမ်း ႁႂ်ႈပေႃးၸွတ်ႇ ဝႃႈၸွင်ႇမီးၵွၼ်ႈၼိူဝ်ႉ။ ပေႃးယဝ်ႉ ပိၼ်ႇယုၵ်ႉမိုဝ်းၽၢႆႇၶႂႃ ဢဝ်မိုဝ်းၽၢႆႇသၢႆႉၵမ်းတူၺ်း။ ၽွင်းဢၢပ်ႇၼမ်ႉၼႆႉ ပဵၼ်ၽွင်းတီႈတဝ်ႈၼူမ်းယမ်းၼမ်ႉ လႄႈ ၽိဝ်ၼင်မိုၼ်ႈ တေႁဵတ်းႁႂ်ႈၵမ်းလႆႈၵွၼ်ႈၼိူဝ်ႉလႆႈငၢႆႈ။ သွင် ၸုၵ်းသိုဝ်ႈသိုဝ်ႈတီႈၼႃႈမၢၼ်ႇၸမ်ႈ ယုၵ်ႉမိုဝ်းၶိုၼ်ႈတင်းသွင်ၽၢႆႇသေ တူၺ်းဝႃႈၸွင်ႇတဝ်ႈၼူမ်းမီးလွင်ႈပႅၵ်ႇပိူင်ႈ ၽိဝ်ၼင်ႁႅင်ႈ ဢမ်ႇၼၼ် တဝ်ႈၼူမ်းဢမ်ႇပဵင်းၵၼ်။ သၢမ် ၸုၵ်းသိုဝ်ႈသိုဝ်ႈတီႈၼႃႈမၢၼ်ႇၸမ်ႈ ဢဝ်မိုဝ်းတဝ်ႈဢႅင်ႈ ဢမ်ႇၼၼ် တီႈၵုမ်ႇၵူၼ်ႈ ယေႃးတူဝ်လူင်းဢိတ်းၼိုင်ႈသေ တူၺ်းဝႃႈၸွင်ႇတဝ်ႈၼူမ်းမီးလွင်ႈပႅၵ်ႇပိူင်ႈ။ သီႇ လွၵ်းလၢႆးၼွၼ်း ၼွၼ်းငၢႆ ဢဝ်မိုဝ်းၽၢႆႇလႂ်ၽၢႆႇၼိုင်ႈ ယုၵ်ႉၶိုၼ်ႈဝႆႉတီႈႁူဝ်သေ ဢဝ်မိုဝ်းၽၢႆႇဢၼ်ဢမ်ႇယုၵ်ႉၶိုၼ်ႈၼၼ်ႉ ၵမ်းတူၺ်းတီႈတဝ်ႈၼူမ်းႁႂ်ႈၸွတ်ႇသေ ပိၼ်ႇဢဝ်ၽၢႆႇဢၼ်ပႆႇလႆႈၵမ်းတူၺ်း။ ႁႃႈ မိပ်ႇႁူဝ်ၼူမ်းတူၺ်းလွႆးလွႆးဝႃႈ ၸွင်ႇမီးၼမ်ႉလႆဢွၵ်ႇမႃး။ ၶေႃႈၾၢင်ႉ ၵၢၼ်ၵူတ်ႇၸႅတ်ႈလူၺ်ႈတူဝ်ၵဝ်ႇ ထုၵ်ႇလီၵမ်းတူၺ်းလွႆးလွႆး ယႃႇၵမ်းႁႅင်း ဢမ်ႇၼၼ် ၼဵၵ်းႁႅင်း။ ၵၢၼ်ၵူတ်ႇၸႅတ်ႈလူၺ်ႈမေႃယႃ ၼၢင်းယိင်းဢႃႇယု 20 ပီၶိုၼ်ႈၼိူဝ် တေလႆႈၵူတ်ႇၸႅတ်ႈ 1 ပီၼိုင်ႈပွၵ်ႈ။ ၼိုင်ႈ ၸႂ်ႉထၢတ်ႈမၢၼ်ႇထီႇဝီႇ ဢၼ်ထရႃႇသဝ်း ၵူတ်ႇၸႅတ်ႈတူၺ်းၵွၼ်ႈၼိူဝ်ႉ။ သွင် ၸႂ်ႉသၢႆငဝ်းထၢတ်ႈ ဢႅၵ်ႉသရေး တႃႇၼၢင်းယိင်း ဢၼ်မီးဢႃႇယု 30 ၶိုၼ်ႈၼိူဝ် ၼင်ႇႁိုဝ်တေႁူႉဝႃႈ သႄႇလ်ၶႅၼ်ႇသႃႇ ၽႄႈတိူဝ်းၼမ်မွၵ်ႈႁိုဝ်။ သၢမ် ဢဝ်ၼိူဝ်ႉတီႈတဝ်ႈၼူမ်းသေ ၵူတ်ႇၸႅတ်ႈတူၺ်း သႄႇလ်ၶႅၼ်ႇသႃႇ လႄႈ ထၢတ်ႈႁေႃႇမူၼ်း။ လွၵ်းလၢႆးယူတ်းယႃတၢင်းပဵၼ်ၶႅၼ်ႇသႃႇတဝ်ႈၼူမ်း မီးသီႇလွၵ်းလၢႆး ယူႇတီႈပဵၼ်ၼမ်ပဵၼ်ဢေႇ။ ၼိုင်ႈ ၵၢၼ်ၽႃႇတတ်း ၽႃႇဢဝ်ၵွၼ်ႈၼိူဝ်ႉဢွၵ်ႇ ဢမ်ႇၼၼ် ၽႃႇတဝ်ႈၼူမ်းပႅတ်ႈ။ သွင် သၢႆငဝ်းထၢတ်ႈ ဢႅၵ်ႉသရေး ဢမ်ႇၼၼ် ႁွင်ႉသၢႆသႅင်ရၢင်ႇသီ တႃႇႁႂ်ႈသႄႇလ်ၶႅၼ်ႇသႃႇ ဢမ်ႇၽႄႈတိူဝ်းၼမ်။ သၢမ် ၵၢၼ်ၵိၼ်ယႃႈယႃ ၶေႇမီႇပမ်ႇပတ်ႉ တေပဵၼ်ယႃႈယႃၸွမ်းၼင်ႇသႄႇလ်ၶႅၼ်ႇသႃႇ ဢၼ်ၼၢင်းယိင်းႁဝ်းၶႃႈပဵၼ်။ သီႇ ၵၢၼ်ၵိၼ်ယႃႈယႃႁေႃႇမူၼ်း မေႃယႃတေပၼ်ယႃႈယႃႁေႃႇမူၼ်း ဢၼ်ဢမ်ႇႁဵတ်းႁႂ်ႈတဝ်ႈၼူမ်းၽႄႈယႂ်ႇႁႅင်း ဢမ်ႇၼၼ် ၽႃႇပႅတ်ႈၼိူဝ်ႉယိူဝ်ႇ ဢၼ်သၢင်ႈထၢတ်ႈႁေႃႇမူၼ်းၽႄႈယႂ်ႇၼၼ်ႉ။ ဝၢႆးသေယူတ်းယႃယဝ်ႉ တေလႆႈၵႂႃႇၵူတ်ႇၸႅတ်ႈတီႈႁူင်းယႃ တႃႇ 1 ပီ 6 လိူၼ်ၼိုင်ႈပွၵ်ႈ။ လွၵ်းလၢႆးႁႄႉၵင်ႈတၢင်းပဵၼ်ၶႅၼ်ႇသႃႇတဝ်ႈၼူမ်း။ ၼိုင်ႈ ၼၢင်းယိင်းဢၼ်မီးဢႃႇယု 20 ပီၶိုၼ်ႈၼိူဝ် ထုၵ်ႇလီၵူတ်ႇၸႅတ်ႈတဝ်ႈၼူမ်းလူၺ်ႈတူဝ်ၵဝ်ႇၵူႈလိူၼ် လႄႈ ၵႂႃႇၵူတ်ႇၸႅတ်ႈတီႈႁူင်းယႃ 1 ပီၼိုင်ႈပွၵ်ႈ။ သွင် ၼၢင်းယိင်းဢၼ်လိူတ်ႈႁူဝ်လိူၼ်သုတ်းယဝ်ႉၼၼ်ႉ ထုၵ်ႇလီၵူတ်ႇၸႅတ်ႈပၢႆးယူႇလီ ၵွၼ်ႇတေၵိၼ်ယႃႈယႃၽိူမ်ႉထၢတ်ႈႁေႃႇမူၼ်း။ သၢမ် ၼၢင်းယိင်းဢၼ်မီးလုၵ်ႈ ထုၵ်ႇလီလဵင်ႉၼူမ်းလုၵ်ႈလူၺ်ႈၼူမ်းၸဝ်ႈၵဝ်ႇ။ သီႇ ၵွၼ်ႇတေၵိၼ်ယႃႈယႃႁႄႉၵင်ႈသၼ်ႇထေႇ ထုၵ်ႇလီၵူတ်ႇၸႅတ်ႈတူၺ်းၵွၼ်ႇဝႃႈ တူဝ်ၸဝ်ႈၵဝ်ႇၼၼ်ႉ ထုၵ်ႇမႅၼ်ႈၸွမ်းထၢတ်ႈႁေႃႇမူၼ်းမဵဝ်းႁိုဝ်။ ဢိၵ်ႇတင်း ထုၵ်ႇလီႁဵၼ်းႁူႉလွၵ်းလၢႆးၸႂ်ႉ လႄႈ ၽွၼ်းလီၽွၼ်းၸႃႉ ၶွင်ၵၢၼ်ၸႂ်ႉယႃႈယႃႁႄႉၵင်ႈသၼ်ႇထေႇ။ ႁႃႈ ငိူင်ႉဝႄႈၵၢၼ်သုပ်ႇဢဝ်သၢၼ်ၶေႇမီႇ မိူၼ်ၼင်ႇ ၵွၼ်းလႅၼ်းယႃႈ ၼမ်ႉယႃယွမ်ႉႁူဝ် ယွမ်ႉမိုဝ်း သီတႃးႁိူၼ်း သၢၼ်ၶေႇမီႇၵူႈၸိူဝ်ႉၸိူဝ်ႉ။ ႁူၵ်း လူတ်းယွမ်းလွင်ႈၵၢၼ်မိုၼ်းမဝ်း ၵၢၼ်ၵိၼ်လဝ်ႈ ၵိၼ်ဝီးယႃး ဢၼ်မီးသၢၼ်ဢႅလ်ႇၵေႃႇႁေႃး။ ၸဵတ်း လူတ်းၼမ်ႉၼၵ်းတူဝ်ၵဝ်ႇ ယႃႇႁႂ်ႈပီးပူၼ်ႉ လဵၼ်ႈဢဵၼ်ႁႅင်း ၼိုင်ႈဝူင်ႈသွင်ပွၵ်ႈ တႃႇႁႂ်ႈလိူတ်ႈလႆဝဵၼ်းလီ။ ပႅတ်ႇ ၵိၼ်ပၼ်ၼမ်ႉၼမ်ၼမ် ၼိုင်ႈဝၼ်းၼႆႉ ထုၵ်ႇလီၵိၼ်ပၼ်ၼမ်ႉပႅတ်ႇၵွၵ်း ဢမ်ႇၼၼ် ၼမ်သေပႅတ်ႇၵွၵ်း ယိင်ႈၶႅၼ်းလီ။ ၵဝ်ႈ လူတ်းယွမ်းလွင်ႈဝူၼ်ႉၼမ် လႄႈ လွင်ႈသုၵ်ႉၸႂ်။ 10 ၵိၼ်တၢင်းၵိၼ်ဢၼ်မီးသၢၼ်ဢႃႇႁႃႇရ ႁႄႉၵင်ႈပၼ်တၢင်းပဵၼ်ၶႅၼ်ႇသႃႇတဝ်ႈၼူမ်း မိူၼ်ၼင်ႇ ၽၵ်း ၽၵ်းၵၢတ်ႇပီ ၽၵ်းၵၢတ်ႇမွၵ်ႇ ၽၵ်းၶူမ် မွၵ်ႇလေးလၢင်း ၸၵ်းၶႆး ဢိမ်ႇၶိမ်း ၽွင်မိၼ်ႉ ၶိင် ႁဵပ်း လႄႈ ထူဝ်ႇ မၢၵ်ႇမႆႉ မၢၵ်ႇၶိူဝ်သူမ်ႈ မၢၵ်ႇပၵ်ႉ မၢၵ်ႇဢလူး မၢၵ်ႇဢိတ်ႇ မၢၵ်ႇႁူႈ ၼမ်ႉမၼ်းပႃ မၢင်ၸိူဝ်းႁွင်ႉ ယႃႁႅင်းၶႆႇပႃ ဢူဝ်ႇမေႇၵႃႇ 3 လႄႈ ၼမ်ႉမၼ်းမၢၵ်ႇၵွၵ်ႇ ၸိူဝ်းၼႆႉၼႆၶႃႈဢေႃႈ။ တၢင်းပဵၼ်ၶႅၼ်ႇသႃႇတဝ်ႈၼူမ်းၼႆႉ ပဵၼ်လွင်ႈဢၼ်ၼၢင်းယိင်းႁဝ်းၶႃႈ ထုၵ်ႇလီဝႆႉလွင်ႈလမ်ႇလွင်ႈတႄႉတႄႉ။ သင်ၸပ်းတၢင်းပဵၼ်မႃးၼႆ တေၸႂ်ႉၶၢဝ်းယၢမ်းယူတ်းယႃႁိုင် ၵႃႈၸႂ်ႉၸၢႆႇၵေႃႈၼမ် ဢိၵ်ႇတင်းတေႁၢႆၶၢတ်ႇယူႇႁိုဝ်ၼႆၼၼ်ႉၵေႃႈ ဢမ်ႇလၢမ်းႁူႉလႆႈ။ ၶေႃႈမုၼ်းဢၼ်ႁဝ်းၶႃႈလႆႈႁၢင်ႈႁႅၼ်းမႃးၽၢၵ်ႇတွၼ်ႈထိုင်ပၼ်ပီႈၼွင်ႉႁဝ်းၶႃႈဝၼ်းမိူဝ်ႈၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ breastcancer.org လႄႈ cancer.org။ ယုမ်ႇယမ်ဝႃႈတေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈၽူႈၸတ်းလၢႆးၵၢၼ် ဢမ်ႇၸႂ်ႈၽူႈလူင်ႉလႅၼ်ႇႁူႉလူင်ၵႂႃႇၵူႈလွင်ႈ ၵူၺ်းပဵၼ်ၵူၼ်းဢၼ်သိုပ်ႇတေႃႉပၼ်ၶေႃႈမုၼ်း မွၼ်းႁူႉတီႈၼိုင်ႈယဝ်ႉ မႃးပိုၼ်ၽႄႈပၼ်တီႈၼိုင်ႈၵူၺ်းလႄႈ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်းပၼ် ဢမ်ႇၼၼ် ပၼ်ၶေႃႈမုၼ်းမႄးမႃးသေၵမ်းၶႃႈ။ လိုၼ်းသုတ်း ႁဝ်းၶႃႈလၢႆးၵၢၼ်ႁႅင်းၸႂ်ယိင်း ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ႁူပ်ႉထူပ်းပၼ်ႁႅင်းႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်း ထႅင်ႈဝူင်ႈၼႃႈ ၶႃႈႁဝ်းၵွင်တိပ်ႉၵႅဝ်ႈ တေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။